မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 16 လိူၼ်ထူၼ်ႈ 7 2026 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ ၼႆၶႃႈၼေႃႈ တေတင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼႆၶႃႈ လႆႈၸတ်းႁဵတ်း ပၢင်ၵုမ် ၵေႃႇမတီႇငဝ်ႈငုၼ်းၸေးၸုမ်ႇ ႁူဝ်ႁုပ်ႈပၢတ်ႈ 6 လိူၼ် ၼႂ်းပီ 2026 ၼႆၶႃႈ။ တေတင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 7 2026 ၼႆႉ ၼႆၶႃႈၼေႃႈ ယူႇတီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၼႆၶႃႈၼေႃႈ လႆႈၸတ်းႁဵတ်းပၢင်ၵုမ်လူင် ၵေႃႇမတီႇၸၼ်ႉငဝ်ႈငုၼ်းၸေးၸုမ်ႇသေလႄႈ မီးၽူႈယႂ်ႇၵူၼ်းလူင်ၵူႈၸဝ်ႈ ၽူႈၶဝ်ႈၸုမ်းၵေႃႇမတီႇ ၵူႈႁွင်ႈၵၢၼ် ၶိုၼ်ႈၶဝ်ႈႁူမ်ႈ တင်းမူတ်း ဢမ်ႇယွမ်း 300 ၵေႃႉ။ ယူႇတၢင်းၽၢႆႇႁွင်ႈၵၢၼ်ပိုၼ်ၽၢဝ်ႇ SSPP Info ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ တီႈၼႂ်းပၢင်ၵုမ်ၵေႃႇမတီႇငဝ်ႈငုၼ်းၸေးၸုမ်ႇ ႁူဝ်ႁုပ်ႈပၢတ်ႈ 6 လိူၼ် ၼႂ်းပီ 2026 ၼႆႉ လႆႈၸတ်းႁဵတ်းၵႂႃႇတီႈငဝ်ႈငုၼ်းဝၢၼ်ႈႁႆးသေလႄႈ မီးၸွမ်သိုၵ်းလူင် သိူဝ်ထႅၼ်ႈ ႁဵတ်းၽူႈၼမ်းၸိုင်ႈ ယဝ်ႉၵေႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈပၢင်ၾႃႉ ၼႆၼေႃႈ ဢွၼ်ႁူဝ်ၽူႈၶဝ်ႈၵေႃႇမတီႇငဝ်ႈငုၼ်း 24 ၵေႃႉ၊ ၵႅမ်ၽူႈၶဝ်ႈၵေႃႇမတီႇငဝ်ႈငုၼ်း ၸဵတ်းၵေႃႉ လႄႈ ၽူႈၵွၼ်းႁွင်ႈၵၢၼ်လူင်ငဝ်ႈငုၼ်း 29 ၵေႃႉ၊ ၽူႈၵွၼ်းႁွင်ႈၵၢၼ်ၽၢႆႇတပ်ႉသိုၵ်း ၼႆၼေႃႈ 180 ၵေႃႉ လႄႈ ၽူႈၵွၼ်းႁွင်ႈၵၢၼ်ၽၢႆႇဢုပ်ႉပိူင်ႇ 86 ၵေႃႉ၊ ၽူႈၵိုင်ႇထိုၵ်ႈၶဝ်ႈႁူမ်ႈၸွမ်း ႁႃႈၵေႃႉ လႄႈ ၽူႈဢွၼ်ႁူဝ်ၽၢႆႇၵၢၼ်လုမ်း ၸဵတ်းၵေႃႉ၊ ႁူမ်ႈတင်းသဵင်ႈ မီးၽူႈၶိုၼ်ႈႁွတ်ႈၵႂႃႇတင်းမူတ်း 339 ၵေႃႉ ၼႆၶႃႈ။ တီႈၼႂ်းပၢင်ၵုမ်ၼႆႉ လႆႈဢွၼ်ၵၼ်ဝႆႉၼမ်ႉၼၵ်း ၶိုၼ်းၼပ်ႉသၢင်ႈၵၢၼ်ပႃႇတီႇ ၵၢၼ်တပ်ႉသိုၵ်း ၵၢၼ်ဢုပ်ႉပိူင်ႇ ၵၢၼ်မၢၵ်ႈမီး ၵၢၼ်လွင်ႈၶိုၼ်ႈယႂ်ႇမုၼ်းလႅင်းၸႃႉၵႂႃႇ ၸိူဝ်းၼႆႉသေလႄႈ လႆႈၶေႃႈတႅပ်းတတ်း တႃႇသိုပ်ႇႁဵတ်းၵႂႃႇမိူဝ်းၼႃႈ မီးယူႇသီႇႁူဝ်ၶေႃႈလၵ်းသေလႄႈ ၼၼ်ႉၼၼ်ႉ ၵႃႉ တႅပ်းတတ်း တႃႇသိုပ်ႇႁဵတ်းသၢင်ႈ ၶေႃႈတႅပ်းတတ်းပၢင်ၵုမ် ၵေႃႇမတီႇငဝ်ႈငုၼ်းၸေးၸုမ်ႇ ႁူဝ်ႁုပ်ႈ ၼႂ်းပီ 2025 တႃႇႁဵတ်းသၢင်ႈၼႂ်းပီ 2026၊ ၶႃႉ တေသိုပ်ႇႁဵတ်းသၢင်ႈ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၵႂႃႇ ၶိူဝ်းၶိူဝ်းယႂ်ႇယႂ်ႇ ဢမ်ႇထၢတ်ႇ၊ ငႃႉ တေသိုပ်ႇႁဵတ်းသၢင်ႈ တၢင်းလူဝ်ႇ ၼႂ်းလွင်ႈၵၢၼ်ပၢႆးပိင်ႇၺႃႇ ပၢႆးယူႇလီ ၸွမ်းလူၺ်ႈတၢင်းလူဝ်ႇ ၵူၼ်းမိူင်းၼႂ်းပိုၼ်ႉတီႈမီး၊ ၸႃႉ တေသိုပ်ႇႁဵတ်းသၢင်ႈ ၵၢၼ်မၵ်းတတ်းႁႄႉႁၢမ်ႈ ၼင်ႇႁိုဝ် ပိူင်ၵၢၼ်လႅၼ်ၵိၼ်ငိုၼ်းၵျႃးၽႅၼ်ႉ ဢိၵ်ႇတင်း ၵၢၼ်လၢတ်ႈၸဝၢတ်ႈ ဢၼ်ၵဵဝ်ႇၶွင်ႈ တေဢမ်ႇမီးဢမ်ႇပဵၼ်ၵႂႃႇ တီႈၼႂ်းၼႃႈတီႈၼၼ်ႉ တေသိုပ်ႇၵုမ်းထိင်းသေလႄႈ ထတ်းထွင်ၵႂႃႇ၊ သႃႉ ၼင်ႇႁိုဝ် ၼႃႈတီႈၽွင်းငမ်း တေၵတ်းယဵၼ်ၼိမ်သဝ်း ႁုၼ်ႈမုၼ်းၶိုၼ်ႈယႂ်ႇလႆႈၼၼ်ႉ တေသိုပ်ႇငူပ်ႉငီႉဢုပ်ႇဢူဝ်းၵၼ် တင်းၸုမ်းယိပ်းၵွင်ႈၵၢင်ႇတင်းသဵင်ႈသေလႄႈ ၵဵဝ်ႇလွင်ႈပၼ်ႁႃၵၢၼ်မိူင်းၼၼ်ႉ တေၶတ်းၸႂ်ဢဝ်လွၵ်းလၢႆးၵၢၼ်မိူင်း ၵႄႈလိတ်ႈၵႂႃႇ ဝႃႈၼႆၶႃႈ။ SSPP SSA ၼႆႉ ပဵၼ်လုၵ်ႈၸုမ်း FPNCC ဢၼ်တပ်ႉသိုၵ်းဝႃႉ UWSA ဢွၼ်ႁူဝ်ဝႆႉၼၼ်ႉသေလႄႈ ပဵၼ်ၸုမ်းဢၼ်လူင်းလၢႆးမိုဝ်းဢဝ်ငမ်းယဵၼ်ၵၼ် တင်းလူင်ပွင်ၸိုင်ႈသိုၵ်းမၢၼ်ႈၶဝ်ဝႆႉသေတႃႉ ၵူၺ်းၵႃႈ ဢမ်ႇပႆႇလႆႈလူင်းလၢႆးမိုဝ်း တီႈႁူမ်ႈမၢႆၵိုတ်းတိုၵ်း ပတ်းပိုၼ်ႉတူဝ်မိူင်း NCA သေလႄႈ ၼႂ်းဝၼ်းထီႉ 12 လိူၼ်ၸုၼ်ႇ 2026 ပူၼ်ႉမႃးၼၼ်ႉၵေႃႈ ၵေႃႇမတီႇၵပ်းသၢၼ်လွင်ႈငမ်းယဵၼ် ၽွမ်ႉႁူမ်ႈၸိူဝ်ႉၸၢတ်ႈလွင်ႈငမ်းယဵၼ် NSPNC ၽၢႆႇတပ်ႉသိုၵ်းမၢၼ်ႈ ၽိတ်ႈမွၵ်ႇႁွင်ႉဢဝ် ပႃႇတီႇမႂ်ႇသုင်ၸိုင်ႈတႆး SSPP လႆႈၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်း လွင်ႈငမ်းယဵၼ် တီႈဝဵင်းလူင်ၼေႇပျီႇတေႃႇ။ တီႈၼႂ်းပၢင်ၵုမ်ၼၼ်ႉ သွင်ၽၢႆႇလႆႈဢုပ်ႇဢူဝ်း လူၺ်ႈလၢႆးပိုတ်ႇပၢင်ႇ လၢႆလွင်ႈလၢႆပိူင်သေဢမ်ႇၵႃး ဢုပ်ႇဢူဝ်းပႃးတင်း တႃႇတေႁဵတ်းသၢင်ႈယၢင်ႈၸူး ၶၵ်ႉၵၢၼ်လွင်ႈငမ်းယဵၼ် မိူၼ်ၼင်ႇ NCA ၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလွင်ႈတူင်ႉၼိုင် တၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၼႆႉၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလွင်ႈ သိုၵ်းရတ်ႉသျႃး တင်းသိုၵ်းမၢၼ်ႈ ႁူမ်ႈၵၼ်ၽိုၵ်းၵၢၼ်သိုၵ်း တီႈၼေႇပျီႇတေႃႇၼႆၶႃႈ။ သိုၵ်းရတ်ႉသျႃး တင်းသိုၵ်းမၢၼ်ႈ ႁူမ်ႈၵၼ်ၽိုၵ်းၵၢၼ်သိုၵ်း ႁိုင်ၶၢဝ်းတၢင်း 11 ဝၼ်း တီႈဝဵင်းလူင်ၼေႇပျီႇတေႃႇ မိူင်းမၢၼ်ႈထုင်ႉပဵင်းၼႆၶႃႈ။ ပၢင်ႁူမ်ႈၵၼ်ၽိုၵ်းၵၢၼ်သိုၵ်းပွၵ်ႈၼႆႉၼႆၼေႃႈ သႂ်ႇၸိုဝ်ႈဝႆႉဝႃႈ Tropical Storm ၼႆသေလႄႈ တႄႇၵၢၼ်မိူဝ်ႈၼႂ်းဝၼ်းထီႉ 6 တေႃႇထိုင်ၼႂ်းဝၼ်းထီႉ 17 လိူၼ်ထူၼ်ႈ 7 2026 ၸႂ်ႉတိုဝ်းပျူႇႁႃႇ ၽႅၼ်ၵၢၼ်တိုၵ်းၼႂ်းထိူၼ်ႇ လႄႈ ၽႅၼ်ၵၢၼ်တိုၵ်း လွၵ်းလၢႆးၵၢပ်ႈပၢၼ်မႂ်ႇ ၸဵမ်ၸိူဝ်းၼႆႉ ဝႃႈၼႆၶႃႈ။ လႆႈႁူႉဝႃႈ ၼႂ်းၶၢဝ်းတၢင်း 11 ဝၼ်း ဢၼ်သိုၵ်းတင်းသွင်မိူင်း ႁူမ်ႈၵၼ်ၽိုၵ်းၵၢၼ်သိုၵ်းၼၼ်ႉ လႆႈၽိုၵ်းပႃးၵၢၼ်ၸႂ်ႉတိုဝ်းႁိူဝ်းမိၼ် ဢၼ်ႁၢမ်ႈၵူၼ်းႁေႃႈ UAV ၼၼ်ႉ ပဵၼ်ၵၢၼ်ႁၢင်ႈႁႅၼ်းတႃႇတိုၵ်းၽူႈၶဵၼ်ပႃးၼႆၶႃႈ။ မိူင်းရတ်ႉသျႃးၼႆႉ ပဵၼ်ၸိုင်ႈမိူင်းဢၼ်တူၵ်းလူင်းႁၼ်လီ ၵမ်ႉထႅမ်ၸွမ်းလၢႆးလၢႆးသၢင်ႈသိုၵ်းမၢၼ်ႈယိုတ်းမိူင်းသေလႄႈ လႆႈလူင်းလၢႆးမိုဝ်းၸွမ်းၵၼ်တင်းသိုၵ်းမၢၼ်ႈဝႆႉ ပိူဝ်ႈတႃႇႁူမ်ႈၵၼ်ႁဵတ်းသၢင်ႈၵၢၼ်သိုၵ်းၵႂႃႇမိူဝ်းၼႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၼေႃႈ လွင်ႈတူင်ႉၼိုင်သိုၵ်းမၢၼ်ႈၼႆၶႃႈ။ တင်းရတ်ႉ လႄႈတင်းၸုမ်းသိုၵ်းရတ်ႉသျႃး လႆႈၽိုၵ်းၵၢၼ်သိုၵ်းႁူမ်ႈၵၼ်ၼႆၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပၵ်းပိူင်မၢၵ်ႇႁႅင်းၵၢၼ်ယၢၼ်မိူင်းၼႆၶႃႈ။ လႆႈႁဵတ်းၽိတ်းပၵ်းပိူင်ႁူၵ်းၶေႃႈၼႆႉ တေၺႃးလိုပ်ႈဢွၵ်ႇမိူင်းထႆးၵမ်းလဵဝ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 7 2026 ၼႆႉၼႆၼေႃႈ တၢင်းၽၢႆႇမိူင်းထႆး ပိုၼ်ၽၢဝ်ႇပၵ်းပိူင်မၢၵ်ႇၼႆၶႃႈ တႃႇတေၵုမ်းထိင်းၵူၼ်းတၢင်ႇမိူင်း ဢၼ်မႃးႁဵတ်းၵၢၼ်ၼႂ်းမိူင်းထႆး လႄႈ ၵူၼ်းၶဝ်ႈမိူင်းၽိတ်းမၢႆမီႈသေ ႁႂ်ႈၸၢင်ႈထုၵ်ႇသူင်ႇဢွၵ်ႇမိူဝ်းၶိုၼ်းလႆႈဝႆး ဢဝ်ပိူင်တၢင်းၽိတ်းႁူၵ်းၶေႃႈၼႆႉ ဝႃႈၼႆၶႃႈ။ ၼိုင်ႈ၊ ၶဝ်ႈမိူင်းၽိတ်းပၵ်းပိူင် လၵ်ႉၶဝ်ႈမႃး ဢမ်ႇၼၼ် ယူႇပူၼ်ႉၶၢဝ်းယၢမ်း ဝႂ်ၶႂၢင်ႉလၢၼ်ႇလႅၼ်လိၼ် မိူၼ်ၼင်ႇ ဢမ်ႇမီးဝႂ်ၶႂၢင်ႉၶဝ်ႈမိူင်း ဝီႇသႃႇမူတ်းဢႃႇယု ယဝ်ႉၵေႃႈ ဢမ်ႇမိူဝ်းၶိုၼ်း လၵ်ႉၶဝ်ႈမိူင်းသေတၢင်းတၢင်း ဢၼ်ဢမ်ႇၽၢၼ်ႇလၢၼ်ႇၵူတ်ႇထတ်းၶဝ်ႈဢွၵ်ႇမိူင်း ၸိူဝ်းၼႆႉၼႆၶႃႈ။ သွင် ႁဵတ်းၵၢၼ်ဢမ်ႇမႅၼ်ႈၸွမ်းပၵ်းပိူင် တႃႇႁႅင်းၵၢၼ်ယၢၼ်မိူင်း ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ဢမ်ႇၼၼ် ႁဵတ်းၵၢၼ်ဢၼ်ဢမ်ႇလႆႈၶႂၢင်ႉႁဵတ်း ႁဵတ်းၵၢၼ်ဢမ်ႇမႅၼ်ႈတီႈၼႂ်းဝႂ်ၶႂၢင်ႉၼႆၶႃႈၼေႃႈ။ သၢမ် ႁဵတ်းၼႃႈၵၢၼ်ဢၼ်ထိင်းသိမ်းဝႆႉပၼ်တႃႇၵူၼ်းထႆးႁဵတ်းၵူၺ်း မိူၼ်ၼင်ႇ ပိုတ်ႇလၢၼ်ႉတၢင်းၶၢႆ ဢမ်ႇၼၼ် ဢဝ်ၸိုဝ်ႈၵူၼ်းထႆးမႃးဢွၵ်ႇၼႃႈဢွၵ်ႇတႃပၼ်ၼႆၶႃႈ။ သီႇ ႁဵတ်းၸႂ်ႉဝတ်းဝႂ် ၽိုၼ်လိၵ်ႈလူင်ပွင်ၸိုင်ႈဢၼ်ပွမ် ႁဵတ်းဝႂ်ပွမ် ၸႂ်ႉတိုဝ်းဝတ်းဝႂ်ပွမ် ဢၼ်ဢမ်ႇၸႂ်ႈဢၼ်လူင်ပွင်ၸိုင်ႈႁဵတ်းပၼ်ပဵၼ်တၢင်းၵၢၼ်ၼႆၶႃႈ။ ႁႃႈ ႁဵတ်းၽိတ်းပၵ်းပိူင် ဢၼ်မီးတၢမ်ႇတၢင်းၽိတ်းတူၵ်းၶွၵ်ႈတႄႇ 3 ပီၶိုၼ်ႈၼိူဝ် ႁဵတ်းၽိတ်းဢမူႉ ဢၼ်လုမ်းတႅပ်းတတ်းတြႃး ၸၢင်ႈပၼ်တၢမ်ႇ တူၵ်းၶွၵ်ႈတႄႇ 3 ပီၶိုၼ်ႈၼိူဝ် မိူၼ်ၼင်ႇ ဢမူႉယႃႈမဝ်းၵမ် ဢမူႉလၵ်ႉ ဢမူႉႁဵတ်းႁၢႆႉပိူၼ်ႈ ၸိူဝ်းၼႆႉၼႆၶႃႈ။ ႁူၵ်း ဢွၼ်ႁူဝ်သင်ႇၵူၼ်းပၼ်ႁႅင်း ႁႂ်ႈတၢင်ႇၵေႃႉႁဵတ်းတၢင်းၽိတ်း ၼႂ်းၶေႃႈ 1 ထိုင် 5 ၼႆၼေႃႈ ဢမ်ႇၵႃးၵူၼ်းၵေႃႉႁဵတ်းမၼ်းၵူၺ်း ပဵၼ်ၵူၼ်းဢွၵ်ႇၶေႃႈသင်ႇ ပဵၼ်ၽူႈဢွၼ်ႁူဝ် ပဵၼ်ၵူၼ်းႁႃၵၢၼ်ပၼ် ဢမ်ႇၼၼ် ၸွႆႈၵူၼ်းတၢင်ႇၵေႃႉႁဵတ်းၽိတ်း ၼႂ်းႁႃႈၶေႃႈၼၼ်ႉသေ ၶေႃႈၶေႃႈၵေႃႈ မီးတၢင်းၽိတ်းမိူၼ်ၵၼ်ၼႆၶႃႈ။ ထႆးၶဝ်ဢွၵ်ႇပိူင်မႂ်ႇၼႆႉသေလႄႈ သင်ၶႂ်ႈႁဵတ်းၽိတ်းမႅၼ်ႈသေ ၶေႃႈၶေႃႈၼႆႉ ၸၢင်ႈၺႃးၺွပ်းသေ သူင်ႇဢွၵ်ႇမိူင်းၼႆၶႃႈ မိူဝ်းၶိုၼ်းမိူင်းၼႆၼေႃႈ ၼႂ်းဝႂ်ၵပ်းတူဝ်ႁဝ်း ဢမ်ႇၼၼ် သူင်ႇမိူဝ်းၶိုၼ်းမိူင်း ဢၼ်ႁႅင်းၵၢၼ်ယူႇၵမ်းလိုၼ်းသုတ်း မိူဝ်ႈတေၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆးၶိုၼ်း ဢမ်ႇၼၼ် ဢၼ်ႁွင်ႉဝႃႈ လုပ်ႇဢွၵ်ႇမိူင်းၼၼ်ႉ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉဝႃႈ ၽႂ်ႁဵတ်းၵၢၼ်ဝႆႉယူႇၼႆ ၼင်ႇႁိုဝ်တေဢမ်ႇၺႃးလိုပ်ႈ သူင်ႇတူဝ်မိူဝ်းၶိုၼ်းၼၼ်ႉၵေႃႈ ယႃႇယူႇၽိတ်းပၵ်းပိူင် ယႃႇႁဵတ်းၵၢၼ်ၽိတ်းပၵ်းပိူင်လႄႈ ယႃႇႁဵတ်းၽိတ်းပၵ်းပိူင် ၼႂ်းမိူင်းထႆးၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၼေႃႈ တၢင်းမိူင်းထႆးၶဝ်ၼႆၶႃႈ။ ၵွပ်ႈပိူဝ်ႈဝႃႈ ႁႅင်းၵၢၼ်ယၢၼ်မိူင်းၼႆၼေႃႈ ဢမ်ႇဝႃႈတေပဵၼ်တၢင်းတၢင်ႇလၢဝ်း ဢမ်ႇဝႃႈတေပဵၼ်ႁႅင်းၵၢၼ်မိူင်းမၢၼ်ႈၼႆၼေႃႈ ၵေႃႈမႃးႁဵတ်းၽိတ်းပၵ်းပိူင်ပိူၼ်ႈၼမ်ႁႅင်းၼႃႇၼႆၼေႃႈ။ ဢမ်ႇဝႃႈတေပဵၼ်ပိုတ်ႇလၢၼ်ႉၼႆ ႁဵတ်းၵူႈၸိူဝ်ႉၵူႈလွင်ႈၼႆၵေႃႈ လႆႈဝႃႈမႃးႁဵတ်းၼမ်ႁႅင်းပူၼ်ႉတီႈၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈ တၢင်းၽၢႆႇမိူင်းထႆးၵေႃႈ ၸင်ႇၸႂ်ႉပၵ်းပိူင်ႁၢဝ်ႈႁႅင်းၼႆၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆးၼႆၶႃႈၼေႃႈ ထုၵ်ႇတီႉၺွပ်းထႅင်ႈတင်းၼမ်ၼႆၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 7 2026 ၼႆႉၼႆၶႃႈၼေႃႈ တၢင်းၽၢႆႇၸဝ်ႈၼႃႈတီႈပလိၵ်ႈထႆး ၵူတ်ႇထတ်းတီႉၺွပ်းလႆႈ ၵႃးလၵ်ႉတၢင်ႇၵူၼ်းၶဝ်ႈမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆး လူၺ်ႈၽိတ်းမၢႆမီႈ 20 ၵေႃႉ ၵူၼ်းတေႃႉသူင်ႇ သၢမ်ၵေႃႉ ပဵၼ်ၵူၼ်းထႆး ၼိုင်ႈၵေႃႉ လႄႈ ၵူၼ်းမိူင်းႁူမ်ႈတုမ် သွင်ၵေႃႉ တီႈႁိမ်းမၢႆလၵ်း 56 လႄႈ 57 တၢင်းၶဝ်ႈဢိူင်ႇလမ်းသႆး ၸႄႈဝဵင်းဝၢင်းၼွႆႉ ၸႄႈတွၼ်ႈၽၼၶွၼ်းသီႇဢယုထယႃးၼႆၶႃႈ။ ၵူၼ်းတေႃႉသူင်ႇ ၵူၼ်းမိူင်းႁူမ်ႈတုမ်ၼၼ်ႉ လႆႈႁပ်ႉၸၢင်ႈ တီႈၼၢႆးၼႃႈၵူၼ်းထႆးသေလႄႈ လႆႈၵႃႈၸၢင်ႈ ၼိုင်ႈၵေႃႉ 1,500 ဝၢတ်ႇၼႆၼေႃႈ။ လႄႈ ဢၼ်ပဵၼ်ၵူၼ်းမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆးၼၼ်ႉသမ်ႉ လႆႈၸၢႆႇပၼ်ၵႃႈတီႈၼၢႆးၼႃႈ ၼိုင်ႈၵေႃႉလႂ် 15,000 တေႃႇထိုင် 20,000 ဝၢတ်ႇၼႆၶႃႈ။ တေႃႈၼင်ႇၼၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ ၼႂ်းဝၼ်းထီႉ 14 လိူၼ်ၸူႇလၢႆႇ 2026 ဝၼ်းလဵဝ်ၼၼ်ႉၵူၺ်းၼင်ႇၵဝ်ႇ တီႈၼႂ်းဢိူင်ႇဝီႉသႆၼိူဝ်ၼႆၶႃႈ ၸႄႈဝဵင်းမိူင်း ၸႄႈတွၼ်ႈၶျုမ်းၽွၼ်းၼၼ်ႉၼႆၼေႃႈ တၢင်းၽၢႆႇၸဝ်ႈၼႃႈတီႈထႆးၶဝ် ၵူတ်ႇထတ်းတီႉၺွပ်းလႆႈ ၵူၼ်းမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆးထႅင်ႈ တႃႇ 10 ၵေႃႉမိူၼ်ၵၼ်ၼႆၶႃႈ။ ၵူၼ်းမိူင်းႁူမ်ႈတုမ် ဢၼ်လၵ်ႉၶဝ်ႈမိူင်း လႄႈ ၵူၼ်းတေႃႉသူင်ႇ ဢၼ်ထုၵ်ႇတီႉၺွပ်းၼၼ်ႉ ၽၢႆႇတၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် တေႁဵတ်းသၢင်ႈၵႂႃႇ ၸွမ်းၼင်ႇမၢႆမီႈၸိုင်ႈမိူင်းမီးၼၼ်ႉၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတၢင်းၽၢႆႇမိူင်းထႆးၶဝ်ၼႆၶႃႈ တီႉၺွပ်းလႆႈ ႁႅင်းၵၢၼ်မိူင်းမၢၼ်ႈ ဢၼ်လၵ်ႉလွမ်ၶဝ်ႈမိူင်းထႆးၼၼ်ႉၶႃႈၼေႃႈ။ ၼႂ်းမိူင်းႁူမ်ႈတုမ်ၼႆႉၵေႃႈ ပိူဝ်ႈဝႃႈ ဢမ်ႇမီးလွင်ႈၼိမ်သဝ်းၵတ်းယဵၼ် လႄႈ ၸင်ႇဢွၼ်ၵၼ်ပၢႆႈၶဝ်ႈမိူင်းထႆးၼမ်တႄႉတႄႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈၼေႃႈ။ သၽႃးမိူင်းႁူမ်ႈတုမ် ယိုၼ်ႈတၢင်ႇႁႂ်ႈတိူဝ်းၶၢဝ်းယၢမ်း ဢုပ်ႉပိူင်ႇၵၢၼ်သိုၵ်း ၼႂ်း 58 ၸႄႈဝဵင်းၼႆၶႃႈ။ လူင်ပွင်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ ငဝ်းလၢႆးဢုပ်ႉပိူင်ႇၵၢၼ်သိုၵ်း ၼႂ်း 60 ၸႄႈဝဵင်း မိူင်းႁူမ်ႈတုမ်မိူင်းမၢၼ်ႈၼႆၼေႃႈ ၼႂ်းဝၼ်းထီႉ 13 လိူၼ်ဢေႇပရႄႇ 2026 ထိုင်ၼႂ်းဝၼ်းထီႉ 21 လိူၼ်ၸူႇလၢႆႇ 2026 ၶၢဝ်းတၢင်း 90 ဝၼ်းသေလႄႈ ၸမ်ထိုင်ဝၼ်းမူတ်းၶၢဝ်းယၢမ်း တမ်းမၵ်းဝႆႉလႄႈ ယူႇတီႈ တွၵ်ႇတႃႇ ထဵင်ႇလိၼ်းဢူး ၵႅမ်ၽွင်းလူင် လုမ်းၽွင်းလူင်ၽၢႆႇမၢႆမီႈ လႆႈယိုၼ်ႈတၢင်ႇ ၼႂ်းပၢင်ၵုမ်သၽႃးမိူင်းႁူမ်ႈတုမ် ႁႂ်ႈတိူဝ်းၶၢဝ်းယၢမ်း ဢုပ်ႉပိူင်ႇၵၢၼ်သိုၵ်းထႅင်ႈ တႃႇ 58 ၸႄႈဝဵင်းၵႂႃႇၼႆၶႃႈ။ ၵဵဝ်ႇလွင်ႈၶေႃႈယိုၼ်ႈတၢင်ႇ တႃႇတိူဝ်းၶၢဝ်းယၢမ်း ဢုပ်ႉပိူင်ႇၵၢၼ်သိုၵ်းၼႆႉသေလႄႈ တေဢုပ်ႇဢူဝ်းၵၼ် ၼႂ်းပၢင်ၵုမ်သၽႃးမိူင်းႁူမ်ႈတုမ် ၼႂ်းဝၼ်းထီႉ 21 လိူၼ်ၸူႇလၢႆႇ 2026 ၼႆႉလႄႈ ၼႂ်းဝၼ်းထီႉ 16 လိူၼ်ၸူႇလၢႆႇ 2026 ႁႂ်ႈပၼ်သၢႆမၢႆၸိုဝ်ႈ ဝၼ်းလိုၼ်းသုတ်း တႃႇၽူႈတႅၼ်းသၽႃး ဢၼ်တေၶဝ်ႈဢုပ်ႇဢူဝ်းၸွမ်းၼႆၶႃႈ။ လွင်ႈတၢင်းပိုၼ်ၽၢဝ်ႇ ငဝ်းလၢႆးဢုပ်ႉပိူင်ႇၵၢၼ်သိုၵ်းၼႆႉ တႃႇၵေႃႇသၢင်ႈ လွင်ႈၼိမ်တဵင်ႈ ၼႂ်းပိုၼ်ႉတီႈသေလႄႈ မိူဝ်ႈလဵဝ်ၼႆႉ ၽၢႆႇတပ်ႉသိုၵ်းမၢၼ်ႈ ၶိုၼ်းႁုပ်ႈသိမ်းလႆႈ ၸႄႈဝဵင်းၽႃႇလၢမ်း လႄႈတင်း တုၼ်းၸၢၼ်ႇ ၼႂ်းမိူင်းၶျၢင်းသေ ဢၼ်ၵိုတ်းဝႆႉ 58 ၸႄႈဝဵင်းၼၼ်ႉၵေႃႈ ယွၼ်ႉပိူဝ်ႈငဝ်းလၢႆးပႆႇၼိမ်လႄႈ ၸင်ႇလႆႈသိုပ်ႇယိုၼ်ႈတၢင်ႇ တိူဝ်းၶၢဝ်းယၢမ်းဢုပ်ႉပိူင်ႇၵၢၼ်သိုၵ်းၼႆၶႃႈ။ ၼႂ်း 58 ၸႄႈဝဵင်းၼၼ်ႉ တေပႃးမိူင်းၶၢင်ႁႃႈၸႄႈဝဵင်း သွမ်ႇပလႃႇပွမ်ႇ သူၺ်ႇၵူႇ ဢိၼ်ႇၵိၼ်းယၼ်ႇ သေႃႉလေႃႇ ၶီႇၽူၺ်ႇ ၼႆၶႃႈၼေႃႈ။ မိူင်းယၢင်းလႅင် တေမီးသၢမ်ၸႄႈဝဵင်းၼႆၶႃႈ။ သျႃးတေႃး ၽႃသွင်း မႄႈၸႄႈ ၸိူဝ်းၼႆႉၼႆၶႃႈၼေႃႈ။ မိူင်းယၢင်းၽိူၵ်ႇသမ်ႉ သွင်ၸႄႈဝဵင်း ၵေႃႉၵႃႉလဵၵ်ႉ ၵျႃႇဢိၼ်း သေႇၵီး။ မိူင်းၶျၢင်း ႁႃႈၸႄႈဝဵင်း ၵၢၼ်ႇပလႅတ်ႉ ထၢၼ်ႇတလၢၼ်ႇ ပလႅတ်ႉဝႃႉ မိၼ်းတတ်း မၢတ်ႇတူႇပီႇ ၼႆၶႃႈၼေႃႈ။ တိူင်းၸႄႈၵႅင်း တေမီးပႅတ်ႇၸႄႈဝဵင်း ဝဵင်းၵေႃးလၢင်း ၼႆၶႃႈၼေႃႈ။ ယဝ်ႉၵေႃႈ ပိၼ်ႇလႄႇပူး ၶိၼ်ဢူး ဝႅတ်ႉလႅတ်ႉ ၵၼ်ႇၼီႇ တီႇပႄးယိၼ်း ၵလေး ယိၼ်းတေႃႇ။ တိူင်းမၵူၺ်း ႁႃႈၸႄႈဝဵင်း ၼႆၶႃႈၼေႃႈ။ ၸႄႈဝဵင်းပွၵ်ႉ မႅင်ႇသေႃး ထီႇလိၼ်ႇ ယေႇသၵျူဝ်ႇ။ တိူင်းတႃႈလိူဝ်သမ်ႉ တေမီးၼိုင်ႈၸႄႈဝဵင်း ငၢၼ်းၸုၼ်ႇ။ မိူင်းယႃႈၶႅင် 14 ၸႄႈဝဵင်း ယၢၼ်းပႄး ပွၵ်ႉတေႃး ပုင်ႇၼႃးၵျုၼ်း ယတေႉတွင်ႇ ၵႂႃႉ ၼႆၶႃႈၼေႃႈ။ ယဝ်ႉၵေႃႈ မွင်ႇတေႃး ပူႇရီႇတွင်ႇ ၵျွၵ်ႉတေႃႇ မိၼ်းပျႃး မေႇပုင်ႇ မျွၵ်ႉဢူး တၢၼ်ႇတွႆး ဢၢမ်း တွင်ႇၵူၵ်ႉ။ မိူင်းတႆးႁဝ်းသမ်ႉ တေမီး 15 ၸႄႈဝဵင်းၼႆၶႃႈ။ ၼမ်ႉတူႈ မၢၼ်ႈပဵင်း ၵူတ်ႉၶၢႆ ၼမ်ႉၶမ်း သႅၼ်ဝီ ၵုၼ်လူင် ၼမ်ႉသၼ်ႇ မၢၼ်ႈတူင်ႇ ႁူဝ်ပၢင်ႇ လဝ်ႉၵၢႆႇ ၵုင်းၵျၢင်း မိူင်းမိတ်ႈ ၵျွၵ်ႉမႄး သီႇပေႃႉ မိူင်းလႃး ၸိူဝ်းၼႆႉၼႆၶႃႈၼေႃႈ။ မိူင်းလႃးၵေႃႈ တင်းပႃးယူႇၼႆၶႃႈၼေႃႈ။ မိူင်းလႃးၼႆႉ မၼ်းလႆႈႁႂ်ႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ၼႆသေ ၶၢဝ်ႇသၢႆၵေႃႈ တေၸူမ်းၶႃႈ။